ပေႃးထိုင်မႃးဝၼ်းႁိုၼ်သၢမ် ပီသႃႇသၼႃႇပုတ်ႉထၶမ်းပဵၼ်ၸဝ်ႈ ၶဝ်ႈမႃးဝႃႇလႄႇ 2569 ဝႃႇ၊ ပီတႆး 2122 ပီၵေႃးၸႃႇ 1387 ၶု၊ လိူၼ်သီႇတႆးလွင်ႈမႃးဝႃႇလႄႇ 1 ၶမ်ႈ၊ ပီၶရိတ်ႉဝၼ်းထီႉ 3 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်း 8 မူင်း တေႃႇထိုင် 10 မူင်းပၢႆၶိုၼ်ႈ တီႈဢၼ်ႁဝ်းဝႃႈ တေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇထီႇ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ၵေႃႈယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းၼႆႉ မၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိုဝ်ႈႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း၊ ပေႃးပဵၼ်မဵဝ်းလိူၼ်ၼႆၵေႃႈ မၼ်းလွင်ႈ မၼ်းၸမ်လပ်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ မၼ်းပႆႇထႃႈပႆႇၶၢဝ်းပႆႇဝၼ်းပႆႇယၢမ်း ၵွပ်ႈပိူဝ်ႈပူၼ်ႉမႃးၼၼ်ႉ တေႃႇထိုင်မိူဝ်ႈလဵဝ်ၼႆႉၼႆၵေႃႈ ဢသၢၵ်ႈဢႃႇယုႁဝ်းၵေႃႈၼမ်မႃး၊ တၢင်းပဵၼ်ၵေႃႈၼမ်မႃးၸွမ်း၊ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တေဢမ်ႇလွတ်ႈလႆႈတၢင်းတၢႆ။ ၵွပ်ႈပိူဝ်ႈၼၼ်ၼႆ ၶၢဝ်းယၢမ်းတီႈဢၼ်ႁဝ်းတိုၵ်ႉမီးယူႇၼႆႉ တိုၵ်ႉႁဵတ်းလႆႈ တိုၵ်ႉၵႂႃႇလႆႈ တိုၵ်ႉပႆလႆႈ တိုၵ်ႉမီးဢေႇၵလၵ်ႉၶၼႃႇတဵမ်ထူၼ်ႈ ယင်းတိုၵ်ႉႁူလီတႃလီယူႇ။ ၸင်ႇဝႃႈ ၼႂ်းပွၵ်ႈၵမ်းၼႆႉ ၼႂ်းမိူဝ်ႈလႂ်မိူဝ်ႈၼၼ်ႉ ႁဝ်းလူဝ်ႇႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ယႃႇပေႁၵ်ႉတူဝ်ၵူဝ်တၢႆ။ ၵွပ်ႈပိူဝ်ႈမၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ တီႈဢၼ်ႁဝ်းတိုၵ်ႉမီးတိုဝ်ႉတၢင်း ထုၵ်ႇတီႈႁဵတ်းသုၼ်ႇလႆႈသုၼ်ႇပဵၼ် ပုၼ်ႈတႃႇတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃးၼႆႉၼႆၵေႃႈ ပုၼ်ႈတႃႇၽႂ် ဢမ်ႇၸႂ်ႈ ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ပိူၼ်ႈတေမႃးယႃႉမႃးၵဝ်းမႃးႁိမ် မႃးလၵ်ႉမႃးၸူၼ်ဢဝ်၊ ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈ၊ ပိူၼ်ႈၵေႃႈဢမ်ႇၸၢင်ႈပၼ်ႁဝ်းၼင်ႇၵဝ်ႇ။ ၽႂ်ႁဵတ်းၵေႃႈမၼ်းလႆႈ၊ ၽႂ်ၶႆႈၵေႃႈမၼ်းၺႃး။ ၵွပ်ႈပိူဝ်ႈၼၼ် ၼႂ်းပိူင်လူင်မၼ်းတႄႉ လၢႆးၵၢၼ်ဝိပသ်သၼႃႇၼႆႉၼႆၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းတီႈမၼ်းပဵၼ်ယူႇ တီႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးပဵၼ်မဵဝ်းႁိူၼ်းၼႆၵေႃႈ ႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း။ မိူၼ်ႁိူၼ်းမႆႉႁိူၼ်းဢုတ်ႇ တီႈဢၼ်ႁဝ်းမီးဝႆႉၼၼ်ႉၼႃႇ မူတ်ႉပူၵ်ႇမူင်ႈမႅင်းၼႆႉ မၼ်းသႂ်ႇၵိၼ်ၵူႈမိူဝ်ႈၵူႈၶၢဝ်းယၢမ်း၊ မၼ်းတေၵူၼ်ႇတေလူႉတေၵွႆတေပင်းမိူဝ်ႈလႂ်ၵၼ်ၼၼ်ႉ။ ၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေလႆႈၵူၼ်ႇလႆႈလူႉလႆႈၵွႆလႆႈပင်း ဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈၼၼ်လႄႈ မိူဝ်ႈမၼ်းယင်းတိုၵ်ႉပႆႇၵူၼ်ႇပႆႇပင်း ပႆႇလူႉပႆႇလႅဝ်တိူဝ်းၼၼ်ႉၼႆၵေႃႈ ႁဝ်းၵေႃႈ လူဝ်ႇႁတ်းၸုၼ်ႉႁတ်းၽႃႈႁတ်းဝၢင်း ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႆႉ တင်ႈတႄႇႁူဝ်ပိုင်းငဝ်ႈမၼ်းဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆႉ၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈတၢႆ၊ ဢမ်ႇၶႂ်ႈၽၢတ်ႇယၢၼ်ၵေႃႈ တိုၼ်းတေလႆႈၽၢတ်ႇယၢၼ်။ ဢမ်ႇၶႂ်ႈထူပ်းၺႃးၼႆၵေႃႈ ၵႃႈၵႃႈတေလႆႈထူပ်းၺႃး။ မၼ်းယႃႇလႆႈလႃးလႃးၼႆၵေႃႈ ထိုင်တီႈၵမ်းလိုၼ်းသုတ်း တီႈဢၼ်ႁဝ်း ထုၵ်ႇလီမေႃပွႆႇ မေႃၽႃႈ မေႃဝႆႉဝၢင်းၸႂ်လႆႈၼၼ်ႉၼႆၵေႃႈ ၸိတ်ႉတီႈတူဝ် တီႈဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈဢၼ်မၼ်းတိတ်းၸပ်းၵပ်းယူႇ တီႈဢၼ်ႁဝ်းႁူႉႁၼ်ယူႇမိူဝ်ႈလဵဝ်ၼႆႉ တီႈဢၼ်လုၵ်ႉယူႇ ပႆယူႇ ၼင်ႈယူႇမိူဝ်ႈလဵဝ်ၼႆႉၼႆႉ မၼ်းၵေႃႈယင်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၸိုင် ႁႂ်ႈမၼ်းၼုမ်ႇမိူၼ်ၵၼ်ၵူႈၵေႃႉ၊ ႁႂ်ႈမၼ်းႁၢင်ႈလီႁၢင်ႈငၢမ်းမိူၼ်ၵၼ်ၵူႈၵေႃႉ၊ ႁႂ်ႈမၢၵ်ႈမီးလီပဵၼ်မိူၼ်ၵၼ်ၵူႈၵေႃႉ၊ ႁႂ်ႈမၼ်းတဵမ်ထူၼ်ႈၵူႈၸိူဝ်ႉၵူႈသမ်ႇသႅမ်ပိူင် ၵွပ်ႈပိူဝ်ႈဢမ်ႇပဵၼ်လႆႈ။ ၵွပ်ႈၼၼ်လႄႈ ဢၼ်မၼ်းမိူၼ်ၵၼ်ၼၼ်ႉ ၵွပ်ႈပိူဝ်ႈႁဝ်းမီးဢေႇၵလၵ်ႉၶၼႃႇ 32 တဵမ်ထူၼ်ႈမိူၼ်ၵၼ်။ ဢၼ်ၼၼ်ႉ ပွင်ႇဝႃႈ ႁဝ်းမီးတိုဝ်ႉတၢင်း ပွင်ႇဝႃႈ ၵၢမ်ႇႁဝ်းလီၵူႈၵေႃႉ၊ ၵုသူဝ်ႇၵၢမ်ႇႁဝ်းလီၵူႈၵေႃႉ။ ၵၢမ်ႇဢၼ်ႁဝ်းလီၼၼ်ႉ ၵွပ်ႈပိူဝ်ႈဢၼ်ႁဝ်းမီးဢေႇၵလၵ်ႉၶၼႃႇ မိူၼ်ၸိူင်ႉၼႆၼႆႉ တႃႇဢၼ်မၼ်းတေမီးၶၢဝ်းယၢမ်း တႃႇဢၼ်တေမီးတိုဝ်ႉတၢင်း တႃႇတေလႆႈမၵ်ႉတြႃး ၽူဝ်ႇတြႃးၼႆႉ မၼ်းမီးသုၼ်ႇ မီးမၢၼ်တႄႉတႄႉ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၵူႈသူႇ ပၸ်ႉၸေႇၵၶဝ်ၸဝ်ႈ မႁႃႇသႃႇဝၵ ဢၵ်ႉၵရသႃႇဝၵၼၼ်ႉၼႆၵေႃႈ တေလႆႈမႃးပိုင်ႈဢိင်လိူဝ် ဢၼ်ပဵၼ်ၵူၼ်းၼႆႉၼင်ႇၵဝ်ႇ ၸင်ႇတေပဵၼ်ပုတ်ႉထမႃးလႆႈ၊ ၸင်ႇတေပဵၼ်ပၸ်ႉၸေႇၵပုတ်ႉထမႃးလႆႈ၊ ၸင်ႇတေပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵလႆႈ။ မိူၼ်ႁဝ်းတေၵိူတ်ႇပဵၼ်ၵူၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉတြႃး ၽူဝ်ႇတြႃး တႃႇတေပဵၼ်ဢရိယႃႇၼၼ်ႉ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ်၊ ႁဝ်းဢမ်ႇယွတ်ႈယွမ်းၵႂႃႇတီႈလႂ်။ ၵွပ်ႈၼၼ်လႄႈ တေလႆႈထၢင်ႇယႂ်ႇၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ၸဝ်ႈၵဝ်ႇၵေႃႈမီးၼမ်ႉၵတ်ႉယူႇ၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵႂႃႇလႆႈၵေႃႈ ႁဝ်းၵႂႃႇလႆႈ၊ ပိူၼ်ႈပႆလႆႈၵေႃႈ ပႆလႆႈၵႂႃႇ၊ ပိူၼ်ႈထိုင်ၵေႃႈ ထိုင်လႆႈၵႂႃႇ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼေႃႈ ၼႆ ဝႆႉၸႂ်ၸိူင်ႉၼႆ။ တေလႆႈမီးၼမ်ႉၵတ်ႉ တေလႆႈမီးမၼ်ႈၸႂ်ၼႃႇ၊ တေလႆႈမီးလွင်ႈတၢင်းၼမ်ႉၵတ်ႉလႄႈ မၼ်ႈၸႂ်ၸဝ်ႈၵဝ်ႇ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ မၼ်းၵေႃႈဢမ်ႇၸႂ်ႈဝႃႈ ပဵၼ်ဢၼ်ယၢပ်ႇဢၼ်ယဵၼ်းသင်။ ပေႃးၼင်ႈၼႆၵေႃႈ သတိမၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈယႃႇပေၵႆႉၽိုၼ်ႉၵႆႉၼိုင်တိၵ်းတိၵ်းၼၼ်ႉၼႃႇ။ ဢၼ်ႁဝ်းယၢမ်ႈၽိုၼ်ႉယၢမ်ႈၼိုင်ၼႆႉ ႁႃႈႁူၵ်းပွၵ်ႈၼႆၵေႃႈ ၵွႆႈသေႃႉဢဝ်။ ႁဝ်းယၢမ်ႈၼိုင်ၼႆႉ ႁႃႈပွၵ်ႈၵေႃႈ သေႃႉလူင်းမႃး သီႇပွၵ်ႈ သၢမ်ပွၵ်ႈ သွင်ပွၵ်ႈ တေႃႇထိုင်ၼိုင်ႈပွၵ်ႈ တေႃႇထိုင်ပေႃးဢမ်ႇၽိုၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႉၵတ်ႉ၊ ၼႆႉ ပိူၼ်ႈႁွင်ႉဝႃႈ ႁတ်းႁၢၼ်။ ႁတ်းႁၢၼ် တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇလႆႈလွင်ႈလႆႈတႃ။ လွင်ႈတၢင်းႁတ်းႁၢၼ်ၼႆႉ မၼ်းမီးလၢႆၸိူဝ်ႉလၢႆသၢမ်သႅၼ်းပိူင်ၼေႃႈ။ ႁတ်းတႃႇႁဵတ်းၵၢၼ်ပိူၼ်ႈၵေႃႈမီးလူး။ ပေႃးတေၵႂႃႇၶႃႈၵႂႃႇႁႅမ်ပိူၼ်ႈ သမ်ႉဢမ်ႇၵူဝ်တၢႆၼႃႇ။ ႁတ်းမဵဝ်းၼၼ်ႉ မၼ်းပဵၼ်ႁတ်းတၢင်းၼွၵ်ႈၼႃႇၼေႃႈ။ ပေႃးတေၵႂႃႇလၵ်ႉၵႂႃႇၸူၼ်ပိူၼ်ႈ သမ်ႉဢမ်ႇၵူဝ်လူး။ ပေႃးတေၵႂႃႇယႃႉၵႂႃႇၵဝ်းၽူဝ်မေးပိူၼ်ႈ သမ်ႉဢမ်ႇၵူဝ်ၼႃႇ သမ်ႉႁတ်း။ ပေႃးတေဝႃႈၵမ်းပႅတ်ႉၵမ်းလႅၼ်ၼႆ သမ်ႉႁတ်းပႅတ်ႉႁတ်းလႅၼ်။ ပေႃးတေၵိၼ်လဝ်ႈမဝ်းယႃႈၼႆၵေႃႈ သမ်ႉၵႂႃႇႁတ်းလၵ်ႉၵိၼ်ၼႃႇ လၵ်ႉမဝ်းလူး။ ဢၼ်ႁတ်းမဵဝ်းၼၼ်ႉ မၼ်းဢမ်ႇလီ။ ႁတ်းဢၼ်မဵဝ်းလီၼႆႉၼႆႉ ဢၼ်ႁဝ်းမႃးႁတ်းယူႇမိူဝ်ႈလဵဝ်ၼႆႉ ဢၼ်ႁဝ်းႁတ်းႁၢၼ်ယူႇမိူဝ်ႈလဵဝ်ၼႆႉ ဢၼ်ႁဝ်းတႃႇတေႁတ်းႁၢၼ် ဢွင်ႇပေႉတူဝ်ပေႉၸႂ်ၼႆႉ မျၢတ်ႈလိူဝ်ပိူၼ်ႈ။ ဢွင်ႇပေႉဝၢၼ်ႈပေႉမိူင်း ဢွင်ႇပေႉၵူၼ်းလႂ်ၼိုင်ႈၵေႃႉၵေႃႉ ဢွင်ႇပေႉၶိူဝ်းလႂ်ၶိူဝ်းၼၼ်ႉ ဢွင်ႇပေႉလႂ်မိူင်းလႂ်မိူင်းၼၼ်ႉ ဢွင်ႇပေႉၼႂ်းလူၵ်ႈၵမ်ႇၽႃႇၵေႃႈယဝ်ႉ ဢွင်ႇပေႉမိူင်းၽီမိူင်းသၢင်ၵေႃႈယဝ်ႉၼႆႉ မၼ်းဢမ်ႇၵတ်းယဵၼ် မၼ်းယူႇတႂ်ႈထႃႇဝရမၼ်ႈၵိုမ်း။ ၵွပ်ႈပိူဝ်ႈၸႂ်ၸဝ်ႈၵဝ်ႇၼႆႉ ယင်းပႆႇဢွင်ႇလိူဝ်ၼႃႇ ယင်းပႆႇဢွင်ႇပေႉၸႂ်ၵိလေႇသႃႇ ယင်းပႆႇဢွင်ႇတူဝ်ဢွင်ႇၸႂ် ယင်းပႆႇၶတ်းၸႂ်လႆႈတိူဝ်ႉၼႆႉ ယင်းတေတုၵ်ႉၶ။ ဢွင်ႇပေႉသင်ၵေႃႈ မၼ်းပဵၼ်ၸဝ်ႈပိူၼ်ႈၵေႃႈ မၼ်းပဵၼ်ၸဝ်ႈတူဝ်ၸဝ်ႈၵဝ်ႇလႆႈ မၼ်းယင်းတိုၵ်ႉတေမီးယၢၼ်ႇသူႇ ယင်းတေတုၵ်ႉၶယူႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈတႄႉၵေႃႈ သွၼ်ႁႂ်ႈႁဝ်းဢွင်ႇပေႉတူဝ်ပေႉၸႂ် ဢွင်ႇႁႂ်ႈပေႉၵိလေႇသႃႇၼႆႉ မျၢတ်ႈလိူဝ်ပိူၼ်ႈဝႃႈ။ မၼ်းပဵၼ်သိုၵ်းငမ်းယဵၼ်ဝႃႈ ဢွင်ႇပေႉတူဝ်ပေႉၸႂ်ၼႆႉ မၼ်းၵႂႃႇပၼ်တၢင်းလိူတ်ႇတၢင်းႁွၼ်ႉတၢင်းမႆႈၽႂ်ဝႃႈ။ ပေႃးဢွင်ႇပေႉဝၢၼ်ႈၼိုင်ႈဝၢၼ်ႈၼိုင်ႈ မိူင်းၼိုင်ႈမိူင်းၼိုင်ႈ ဢိူင်ႇၼိုင်ႈဢိူင်ႇၼိုင်ႈ လူၵ်ႈၼိုင်ႈလူၵ်ႈၼိုင်ႈၼၼ်ႉ မၼ်းယင်းၵႂႃႇၺိတ်ႈၸၢၵ်ႈပိူၼ်ႈ ယင်းတေမီးယၢၼ်ႇသူႇတူဝ်းတွၼ်းမႃးထႅင်ႈဝႃႈ။ ၵူၺ်းၵႃႈ ပေႃးႁဝ်းဢွင်ႇပေႉတူဝ်ပေႉၸႂ်ၼႆႉ မၼ်းၸၢင်ႈဢဝ်ယၢၼ်ႇသူႇတီႈလႂ်မႃးၺိတ်ႈၸၢၵ်ႈႁဝ်း။ ဢၼ်မၼ်းထုၵ်ႇလီဢွင်ႇပေႉတႄႉၼႆၵေႃႈ ႁဝ်းတေလႆႈပွင်ႇဝႃႈ ႁဝ်းၵႂႃႇဝူၼ်ႉလွင်ႈဝၢၼ်ႈလွင်ႈၶူင်ႇ ဝူၼ်ႉလွင်ႈမိူင်းလွင်ႈသင်သေတႃႉၼႆၵေႃႈ လႆႈၵႂႃႇဝူၼ်ႉလွၵ်းလွၵ်းလၢႆလၢႆ မၼ်းဢမ်ႇမီးဢၵျူဝ်းၽွၼ်းလီသင်။ ၵူၺ်းၵႃႈ မိူဝ်ႈလႂ်လႄႈ ႁဝ်းယင်းပႆႇဢွင်ႇပေႉတူဝ်ပေႉၸႂ်ၼႆႉ ႁဝ်းယင်းပႆႇမေႃဝႆႉဝၢင်းၸႂ်ၼႆႉ ဢၼ်ၵၢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးႁဝ်းၼႆႉ မၼ်း တိုၵ်ႉၽႄတိုၼ်း တိုၵ်ႉၼမ်တိုၼ်းယူႇလီလီ။ ၵွပ်ႈၼၼ်လႄႈ ပဝ်ႉမၢႆ ၶေႃႈယိူင်းဢၢၼ်းၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ လူဝ်ႇဢွင်ႇပေႉတူဝ်ပေႉၸႂ် ဢၼ်ၼႆႉမျၢတ်ႈလိူဝ်ပိူၼ်ႈ။ ၼႆႉႁဝ်းၵေႃႈမႃးဝူၼ်ႉထတ်းသၢင်တူၺ်းလီလီ။ ၽႂ်ၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ တိူင်းၶဝ်ဢႃႈ။ ၵၢပ်ႈလႂ်ၵၢပ်ႈၼၼ်ႉ ပၢတ်ႈလႂ်ပၢတ်ႈၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ႁဝ်းယူႇသိုဝ်ႈၵေႃႈ ႁဝ်းလူဝ်ႇယူႇတၢမ်းသၽႃႇဝတီႈဢၼ်ႁဝ်းပဵၼ်ယူႇ။ ယႃႇပေယူႇပူၼ်ႉလိူဝ်ပူၼ်ႉ ဝႃႈပူၼ်ႉႁႅင်း ပူၼ်ႉလွင်ႈတၢင်းၼမ်ႉၵတ်ႉၶွင်ႁဝ်း ၶိုဝ်းပိူၼ်ႈႁဵတ်းႁၢင်ႈသၢင်ႈပွင်ၵႂႃႇ လွင်ႈဝၢၼ်ႈလွင်ႈမိူင်း ႁဝ်းၵႂႃႇဝူၼ်ႉၵေႃႈဝူၼ်ႉလွၵ်းလွၵ်းလၢႆလၢႆ ၵႃႈၼၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ႁဝ်းၵေႃႈႁဵတ်းမႃးႁိုင် ပဵၼ်မႃးႁိုင် ယူႇမႃးႁိုင်ယဝ်ႉ။ ပိူၼ်ႈႁွင်ႉဝႃႈ ၼႂ်းတတိယဢယွၼ်ႇၶွင်ႁဝ်းၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇဝၢၼ်ႇၸိူဝ်ႉဝၢၼ်ႇၽၼ်းၶိုၼ်း တႃႇၽဝၸၢတ်ႈၼႃႈ။ ၸၢတ်ႈၼႆႉၵေႃႈႁိုဝ်လီ ၸၢတ်ႈၼႃႈၵေႃႈႁိုဝ်လီ။ မၼ်းၵိူင်းမႃးတိၵ်းတိၵ်းယဝ်ႉလူး၊ မၼ်းတေၵူၼ်ႇတေပင်းတေၵွႆမႃးလႆႈၵေႃႈ ဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းမျၢတ်ႈလိူဝ်သေမျၢတ်ႈၼႆႉ ဢၼ်ႁဝ်းလႆႈမႃးဢွင်ႇပေႉတူဝ်ပေႉၸႂ် ဢၼ်ႁဝ်းတေလႆႈၽိုၵ်း ၼႂ်းၽဝပတ်ႉၸုပၼ်ႇ ၽွင်းယၢမ်းလဵဝ် ၸၢတ်ႈၼႆႉၵေႃႈ ႁႂ်ႈမၼ်းလီ၊ ၸၢတ်ႈၼႃႈၶၢၼ်ႉ ႁႂ်ႈမၼ်းလီလိူဝ်ၼႆႉထႅင်ႈ။ ပေႃးႁဝ်းတေၵုမ်ႇၵၼ်ၼႄၵၢမ်ႇၼႄ ၼႄၵၢမ်ႇၼႄပႃႇရမီႇယူႇၼႆၸိုင် ႁဝ်းသမ်ႉဢမ်ႇၶတ်းၸႂ်ႁဵတ်း ဢမ်ႇၶတ်းၸႂ်ဝၢၼ်ႇၸိူဝ်ႉဝၢၼ်ႇၽၼ်း ဢမ်ႇၶတ်းၸႂ်ႁႃဢလၢင်း ဢမ်ႇၶတ်းၸႂ်ႁႃၼမ်ႉမျၢတ်ႈၼႆၵေႃႈ ၸၢတ်ႈတေမႃးသမ်ႉတုၵ်ႉၶလိူဝ်ၼႆႉထႅင်ႈ။ ပၢပ်ႇပုၼ်ႈႁဵင်ပုၼ်ႈမိုၼ်ႇပုၼ်ႈသႅၼ်ပုၼ်ႈလၢၼ်ႉပုၼ်ႈ တုၵ်ႉၶလိူဝ်ၼႆႉထႅင်ႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ တေဢမ်ႇပဵၼ်ၸိူင်ႉၼႆၼႆတႄႉၵေႃႈ ပေႃးမီးလွင်ႈတၢင်းၼမ်ႉၵတ်ႉတႄႉတႄႉ ပေႃးသုၶသိူဝ်းသႃႇၸႂ်လႆႈတႄႉတႄႉ ပိၵ်ႉပႅတ်ႈၵမ်းလဵဝ်ဢႃႈ ဢပႄႇသီႇၽုမ်ႇမိၼႆႉ ဢၼ်ၼႆႉလီလိူဝ်ပိူၼ်ႈမူတ်းမူတ်းဢႃႈ။ သင်ဝႃႈမၼ်းဢမ်ႇပိၵ်ႉလႆႈၼႆၵေႃႈ ႁႂ်ႈႁဝ်းတိတ်းၸပ်းၵပ်းဝႆႉတူဝ်ႁဝ်းသေသေ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ သဵင်ပိူၼ်ႈလႆႈလႃႇလႆႈထႃႉလႆႈၸႃႉမႃးၼႆၵေႃႈ ဢၼတ်ႉတဢၼ်ဝႃႈၼၼ်ႉ ပိူၼ်ႈၶႂ်ႈသႄႉၶႂ်ႈၼႄး ၶႂ်ႈဝႃႈၶႂ်ႈပွင်ႉၶႂ်ႈထႃႉပၼ်ႁဝ်းၵေႃႈ ပေႃးႁဝ်းၸႂ်လမ်ၵေႃႈပဵၼ်တေႃးသ ပေႃးဢမ်ႇၸႂ်လမ်ၵေႃႈ မၼ်းဢမ်ႇၸႂ်ႈတေႃးသ ပဵၼ်ဢတေႃးသပႅတ်ႈဢႃႈ။ ပေႃးပိူၼ်ႈယွင်ႈယေႃးမႃးၼႆ ပေႃးႁဝ်းၸႂ်လီၵေႃႈ ပဵၼ်လေႃးၽ။ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉ ပေႃးၸိူၵ်ႈႁႂ်ႈပဵၼ်လေႃးၽ ပေႃးဢမ်ႇၸိူၵ်ႈႁႂ်ႈပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မေႃးႁ။ မၼ်းပဵၼ်ငဝ်ႈႁၢၵ်ႈၵိလေႇသႃႇၼႆႉ မၼ်းဢွၵ်ႇတီႈၼၼ်ႈ။ ဢမ်ႇဝႃႈလွင်ႈသဵင် ဢမ်ႇဝႃႈလွင်ႈႁၢင်ႈ ပေႃးႁၢင်ႈလီႁႂ်ႈပဵၼ်လေႃးၽ ႁၢင်ႈၸႃႉႁႂ်ႈပဵၼ်တေႃးသ ႁၢင်ႈလီလူႇလူႇ ဢမ်ႇႁၢင်ႈလီလူႇလူႇ ပဵၼ်မေႃးႁ။ ႁွမ်ၼႃႇပဵၼ်လေႃးၽ မဵၼ်ၼႃႇပဵၼ်တေႃးသ ႁွမ်လူႇလူႇ မဵၼ်လူႇလူႇ မၼ်းပဵၼ်မေႃးႁ။ လီၵိၼ်ပဵၼ်လေႃးၽ ဢမ်ႇလီၵိၼ်ပဵၼ်တေႃးသ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ မၼ်းပဵၼ်မေႃးႁ မႃႇၼၼၼ်ႉၼေႃႈ။ လီထီႉလီၼုင်ႈလီဝႆ လီတိူဝ်ႉၼႃႇၼႆႉ မၼ်းပဵၼ်လေႃးၽ ဢမ်ႇလီထီႉလီၼုင်ႈလီဝႆ မၼ်းပဵၼ်တေႃးသ လီထီႉလီၼုင်ႈလီဝႆၵေႃႈဝႃႈ ဢမ်ႇလီထီႉလီၼုင်ႈလီတိူဝ်ႉၼႆၵေႃႈဝႃႈ သမ်ႉပဵၼ်မေႃးႁ မႃႇၼ။ ၸိူၵ်ႈၼႃႇပဵၼ်လေႃးၽ ဢမ်ႇၸိူၵ်ႈပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မေႃးႁ မႃႇၼ။ တေႃႈၼင်ႇသဵင်ႁၢင်ႈ ဢႃႇယသ ၵၢၼ်တုမ်ႉတိူဝ်ႉၼႆႉၼႆၵေႃႈ ၵၢၼ်ႁပ်ႉႁူႉတင်းသဵင်ႈ ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉၼႆၵေႃႈ ပေႃးဢမ်ႇတူၺ်းလီလီၼႆၵေႃႈ ယင်းမၼ်းပဵၼ်ၸိူဝ်ႉပဵၼ်ၽၼ်းၵိလေႇသႃႇ မၼ်းၼမ်ႁႅင်းတိုၼ်းမႃး။ ၵွပ်ႈပိူဝ်ႈၼၼ် လၢႆးဢၼတ်ႉတၼၼ်ႉၼႆ သဵင်တီႈႁဝ်းလႆႈယိၼ်းယူႇၼၼ်ႉ သဵင်လီၵေႃႈဢမ်ႇမၼ်ႈၵိုမ်း သဵင်ဢၼ်ဢမ်ႇလီၵေႃႈဢမ်ႇမၼ်ႈၵိုမ်း သဵင်လီလူႇလူႇ ဢမ်ႇလီလူႇလူႇၼၼ်ႉၼႆၵေႃႈဢမ်ႇမၼ်ႈၵိုမ်း ႁၢင်ႈလီၵေႃႈဢမ်ႇမၼ်ႈၵိုမ်း ဢၼ်ဢမ်ႇႁၢင်ႈလီၼၼ်ႉၵေႃႈဢမ်ႇမၼ်ႈၵိုမ်း ႁၢင်ႈလီလူႇလူႇ ဢမ်ႇႁၢင်ႈလီလူႇလူႇၵေႃႈဢမ်ႇမၼ်ႈၵိုမ်း ဢၼ်လီၵိၼ်ၼၼ်ႉၼႆၵေႃႈဢမ်ႇမၼ်ႈၵိုမ်း ဢၼ်ဢမ်ႇလီၵိၼ်ၼၼ်ႉၵေႃႈဢမ်ႇမၼ်ႈၵိုမ်း လီၵိၼ်လူႇလူႇ ဢမ်ႇလီၵိၼ်လူႇလူႇၼႆၵေႃႈဢမ်ႇမၼ်ႈၵိုမ်း။ ဢၼ်လီထီႉလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ဢၼ်ဢမ်ႇလီထီႉလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း လီထီႉလီတိူဝ်ႉလူႇလူႇ ဢမ်ႇလီထီႉလီတိူဝ်ႉလူႇလူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ၸိူၵ်ႈၵေႃႈဢမ်ႇမၼ်ႈၵိုမ်း ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇမၼ်ႈၵိုမ်းဢီႈဢၼ် ဢမ်ႇဢုပ်ႉပိူင်ႇၽွင်းငမ်းလႆႈဢၼ် သဵင်ၼႆႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆၵူၺ်း ဢမ်ႇဝႃႈလႆႈဢၼတ်ႉတ။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလွၵ်းလွၵ်းလၢႆလၢႆၵူၺ်း ၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ သဵဝ်ႈဢၢႆတီႈလႆႈဢၢႆၼၼ်ႉၼႆၵေႃႈ ဢမ်ႇဝႃႈလႆႈပဵၼ်ဢၼတ်ႉတ။ ဢၼ်ၵိၼ်ယူႇၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ် ၼႆၵေႃႈ ဢမ်ႇဝႃႈလႆႈဢၼတ်ႉတ။ ဢၼ်လီၼုင်ႈလီဝႆၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ၼႆႉၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ၸိူၵ်ႈလႄႈသင် ဢမ်ႇၸိူၵ်ႈလႄႈသင်၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၼၼ်ႉလႄႈသင် ၼႆႉၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ လၢႆးတႅပ်းတတ်းၼႂ်းလေႃးၵ။ ၵွပ်ႈပိူဝ်ႈလေႃးၵၼႆႉ မၼ်းတိုၵ်ႉတေလႆႈထူပ်းဢၼ်ၼႆႉ လွင်ႈႁၢင်ႈ လွင်ႈသဵင် လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ ၼႃႇ လွင်ႈတၢင်းၸိူၵ်ႈဢမ်ႇၸိူၵ်ႈၼႆႉ ပေႃးႁဝ်းယူႇၼႂ်းလေႃးၵၼႆႉ မၼ်းတိုၵ်ႉတေလႆႈထူပ်းၺႃးဢၼ်ၼႆႉ။ တွၼ်ႈၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၢင်ပွၵ်ႈမၼ်းယင်းၸၢင်ႈလၼ်ႇၶဝ်ႈမႃး သဵင်လႄႈသင် ႁၢင်ႈလႄႈသင် ဢၢႆၼူမ်လႄႈသင် ဢရသႃႇလႄႈသင် လွင်ႈတၢင်းထိတိူဝ်ႉလႄႈသင် လွင်ႈတၢင်းၼုင်ႈတၢင်းဝႆ လွင်ႈတၢင်းၸိူၵ်ႈဢမ်ႇၸိူၵ်ႈၼၼ်ႉလႄႈသင် မၼ်းၵေႃႈယင်းမႃးတိၵ်းတိၵ်းလူး။ ၵူၺ်းၵႃႈ ပေႃးဢဝ်ၸႂ်ၵိလေႇသႃႇဝႃႈၼႆတႄႉ ၸိူၵ်ႈထွမ်ႇသဵင်လီ ၸိူၵ်ႈႁၢင်ႈဢၼ်ႁၢင်ႈလီ ၸိူၵ်ႈဢၼ်ႁွမ် လီၵိၼ်ၼႃႇ ၸိူၵ်ႈၼုင်ႈၸိူၵ်ႈဝႆ ၵဝ်ၸိူၵ်ႈၼႃႇ ထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇမိူဝ်ႇဢမ်ႇၸၢၼ်ႈ၊ ႁၼ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇမိူဝ်ႇဢမ်ႇၸၢၼ်ႈ၊ ၼူမ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇမိူဝ်ႇဢမ်ႇၸၢၼ်ႈ၊ ၵိၼ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇမိူဝ်ႇဢမ်ႇၸၢၼ်ႈ၊ ၼုင်ႈယဝ်ႉ ထီးယဝ်ႉ ဢမ်ႇဢိမ်ႇမိူဝ်ႇဢမ်ႇၸၢၼ်ႈ၊ ၸိူၵ်ႈယဝ်ႉၵေႃႈ ၸႂ်တီႈမၼ်းၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇဢိမ်ႇမေႃမိူဝ်ႇမေႃၸၢၼ်ႈ၊ ထွမ်ႇယဝ်ႉ ၶႂ်ႈထွမ်ႇတိၵ်းတိၵ်း၊ ႁၼ်ယဝ်ႉ ၶႂ်ႈႁၼ်တိၵ်းတိၵ်း၊ ၼူမ်ယဝ်ႉၼႆၵေႃႈ သမ်ႉၶႂ်ႈၼူမ်တိၵ်းတိၵ်း၊ ၵိၼ်ယဝ်ႉၵေႃႈ သမ်ႉၶႂ်ႈၵိၼ်ယူႇတိၵ်းတိၵ်း၊ ၼုင်ႈယဝ်ႉ ဝႆယဝ်ႉ ထီးယဝ်ႉၼႆၵေႃႈ သမ်ႉၶႂ်ႈၼုင်ႈ ၶႂ်ႈဝႆ ၶႂ်ႈထီးယူႇတိၵ်းတိၵ်း၊ ၸိူၵ်ႈယဝ်ႉၼႆၵေႃႈ သမ်ႉၸိူၵ်ႈတိၵ်းတိၵ်း၊ မီးမိူဝ်ႈဢိမ်ႇ မိူဝ်ႈမိူဝ်ႇ မိူဝ်ႈၸၢၼ်ႈ။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း၊ ႁူလင်ၼၼ်ႉ သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းၸၢင်ႈၵိၼ်ဢၼ်ၽိတ်း၊ တူဝ်ဢမ်ႇၸၢင်ႈထိတိူဝ်ႉဢၼ်ၽိတ်း၊ ၸႂ်ဢမ်ႇသမ်ႉၸိူၵ်ႈဢၼ်ၽိတ်း။ ၼႆႉ ၵမ်းၼၼ်ႉ ႁဝ်းၸိူၵ်ႈၼၼ်ႉ မၼ်းပဵၼ်လွင်ႈတၢင်းၽိတ်းသဵင်ႈသဵင်ႈ၊ မေႃဢိမ်ႇ မေႃမိူဝ်ႇ မေႃၸၢၼ်ႈ ၼႆပွၵ်ႈဢႃႈ။ ဢၼ်ၼႆႉ မၼ်းႁဵတ်းႁႂ်ႈပဵၼ်ဝေႃႇ၊ ပေႃးမိူၼ်ၼွင်ၼမ်ႉၼႆၵေႃႈ ပဵၼ်ၼွင်ၼမ်ႉ တီႈဢၼ်ႁဵတ်းႁႂ်ႈၵိူတ်ႇၵိလေႇသႃႇၼၼ်ႉတိုၼ်း မၼ်းၼမ်တိုၼ်းၶိုၼ်ႈ ၼမ်ယႂ်ႇၶိုၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်လႄႈ မၼ်းတေယွမ်းလူင်း မၼ်းတေၽုတ်းၶၢတ်ႇလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးႁဵတ်းၵၢၼ်ဢၼ်ၸၢတ်ႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်မၼ်းပဵၼ်သၽႃႇဝ လွင်ႈတႄႉ လွင်ႈမီးတႄႉ တီႈမၼ်းပဵၼ်ယူႇ မီးယူႇၼၼ်ႉ ႁူႉႁၼ်သၽေႃး တီႈမၼ်းပဵၼ်တႄႉ မီးတႄႉ။ တင်ႈတႄႇႁဝ်းမႃးဝူၼ်ႉထတ်းသၢင်တူၺ်းၼႂ်းတူဝ်ႁဝ်း မၼ်းလူဝ်ႇတူၺ်းတီႈလႂ်ၵႆ၊ တူၺ်းၼႂ်းတူဝ်ႁဝ်းၼႆႉၵေႃႈ ပူၼ်ႉၶိင်ႇ ပူၼ်ႉၶၢဝ်း ပူၼ်ႉဝၼ်း ပူၼ်ႉယၢမ်းမႃးၵေႃႈ ဢၼ်လႂ်ၵေႃႈမိူၼ်ၵဝ်ႇ၊ ဢၼ်လႂ်ၵေႃႈၵဝ်ႇသဝ်ႈဝဝ်းမွင်ၵႂႃႇ၊ ဢၼ်လႂ်ၵေႃႈပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းဢမ်ႇပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ၶိုဝ်းမၼ်းၼုမ်ႇယူႇ၊ ယႃႇပေမၼ်းမီးဢူဝ်းၵၢတ်ႇတၢင်းပဵၼ်သင်၊ ယႃႇပေမၼ်းတၢႆႁႂ်ႈပွၵ်ႈ ႁႂ်ႈမၢၵ်ႈမီးလီပဵၼ် ႁႂ်ႈတဵမ်ဢူၵ်းတဵမ်ၸႂ် ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႃးလႃးၼၼ်ႉလႄႈလႄႈ ဢေႃႈ တီႈတႄႉၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ။ ၵဝ်သမ်ႉၵုမ်ႇၵႃႈတီႈႁၵ်ႉတူဝ်ၵူဝ်တၢႆလႄႈ ၵုမ်ႇၵႃႈႁၵ်ႉမၼ်းပူၼ်ႉတီႈပူၼ်ႉတၢင်းၼႆႉ ပေႃးတေႁဵတ်းၵၢၼ်တၢင်းလီ ဢမ်ႇႁတ်းၸုၼ်ႉႁတ်းၽႃႈႁတ်းဝၢင်းလႆႈၼႆႉ။ ၵူၺ်းၵႃႈ ပေႃးတေႁဵတ်းၵၢၼ်တၢင်းမိူၵ်ႈ သမ်ႉဢမ်ႇၵူဝ်လႃးလႃးၼႆႉ ဢမ်ႇထုၵ်ႇလီပဵၼ်လူးၼႆ။ ႁဝ်းၵေႃႈသမ်ႉၶိုၼ်းမေႃသွၼ်တူဝ်သွၼ်ၸႂ် မေႃဢဝ်ၶဝ်ႈဢူၵ်းၶဝ်ႈၸႂ် ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ဢေႃႈ တီႈတႄႉၼႆႉၵေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ ၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ။ ၵူၺ်းၵႃႈ လွၵ်းလၢႆးတီႈႁဝ်းဝႃႈၼၼ်ႉၼႆႉၵေႃႈ ႁဝ်းၵေႃႈလူဝ်ႇၼင်ႈၼႆလႄႈ ၶတ်းမၼ်းလီလီ။ တၢင်းဝူၼ်ႉၼႆႉ တၢင်းႁဵတ်းၼႆႉ ႁႂ်ႈမၼ်းမိူၼ်ၵၼ်။ မၢင်ပွၵ်ႈ ႁဵတ်းမဵဝ်းၼိုင်ႈ ႁဵတ်းပိူင်ၼိုင်ႈ သမ်ႉၵႂႃႇဝူၼ်ႉပိူင်ၼိုင်ႈ၊ ဝူၼ်ႉပိူင်ၼိုင်ႈ သမ်ႉႁဵတ်းမဵဝ်းၼိုင်ႈၵေႃႈ ဢမ်ႇလႆႈၼင်ႇၵဝ်ႇ။ ဝူၼ်ႉလႆႈဝူၼ်ႉလႆႈ ၵူၺ်းၵႃႈ သမ်ႉဢမ်ႇႁဵတ်းလႆႈၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးတေဢဝ်ပၢႆးဝူၼ်ႉဝႃႈၵေႃႈ ဢမ်ႇလႆႈ။ တေလႆႈဢဝ်လွင်ႈတၢင်းၼမ်ႉၵတ်ႉ ပေႃးႁဝ်းၼင်ႈယဝ်ႉၼႆၵေႃႈ ပဵၼ်ႁိုဝ်မႃးၵေႃႈ ၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၵႅၼ်ႇ ၶွင်ဝႃႈႁဝ်းမႃးႁႃၸဵပ်း မႃးႁႃတုၵ်ႉၶၼေႃႈ။ ဢမ်ႇၸႂ်ႈႁႃပျေႃႇႁႃမူၼ်ႈ။ ပေႃးႁဝ်းႁႃပျေႃႇႁႃမူၼ်ႈတႄႉ ယူႇၸွမ်းႁေႃၸွမ်းႁိူၼ်း ယူႇၸွမ်းတီႈယူႇတၼ်းသဝ်း ႁဝ်းၵေႃႈ ၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၵႂႃႇၶိင်ႇလႂ်ၵႂႃႇ ၶႂ်ႈၼွၼ်းၶိင်ႇလႂ်ၼွၼ်းၼႆၸႂ်။ ဢၼ်ၼႆႉ ႁဝ်းမႃးႁႃတုၵ်ႉၶ မႃးႁႃၸဵပ်း မႃးႁႃယူႇၸွမ်းၼႂ်းပၵ်းပိူင် ထိုင်ၶိင်ႇလုၵ်ႉ တေလႆႈလုၵ်ႉ၊ ထိုင်ၶိင်ႇၵိၼ် တေလႆႈၵိၼ်၊ ထိုင်ၶိင်ႇလိုဝ်ႈ တေလႆႈလိုဝ်ႈ၊ ထိုင်ၶိင်ႇၼင်ႈ သမ်ႉတေလႆႈၼင်ႈ၊ မၼ်းယူႇပုင်ႇမၢၼ်ႇၵႂႃႇႁင်းမၼ်း။ ၵွပ်ႈပိူဝ်ႈ ထၢတ်ႈႁဝ်းၼႆႉ တူဝ်ႁဝ်းၼႆႉ မၼ်းယူႇပုင်ႇမၢၼ်ႇ။ ပေႃးႁဝ်းယူႇႁေႃယူႇႁိူၼ်း ယူႇတၢင်ႇတီႈတၢင်ႇတၢင်း ယူႇဢွင်ႈတီႈႁဝ်းၼႆႉ ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈၵိၼ်ၸိူင်ႉႁိုဝ်ၵိၼ် ၶႂ်ႈၵႂႃႇၸိူင်ႉႁိုဝ်ၵႂႃႇ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈဝႃႈၸိူင်ႉႁိုဝ်ဝႃႈ မၼ်းယူႇၵႂႃႇၸရိူဝ်ႈၸရႃႇ ဢမ်ႇယူႇၸွမ်းပၵ်းၸွမ်းပိူင်။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉမၼ်းဝၢင်ႇဝိူဝ်ႈ ၸႂ်ၼႆႉမၼ်းၵႂႃႇၵႃႈဝႃႈၵႃႈပဵၼ် ဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈ မၼ်းဢမ်ႇမီးတီႈသုတ်းတီႈတိူၵ်ႈ။ ၵႃႈၼႆႉ ႁဝ်းမႃးယူႇၼႂ်းပၵ်းၼႂ်းပိူင်ၼၼ်ႉၼႆႉ ၵႃႈၵႃႈတေလႆႈလုၵ်ႉ ၵႃႈၵႃႈတေလႆႈၼင်ႈ ၵႃႈၵႃႈတေလႆႈၼွၼ်း ၵႃႈၵႃႈတေလႆႈလိုဝ်ႈ ၵႃႈၵႃႈတေလႆႈၵိၼ် ပေႃးထိုင်ၶိင်ႇပိူၼ်ႈႁဵတ်းၸိူင်ႉႁိုဝ် ၵႃႈၵႃႈတေလႆႈၸွမ်းပိူၼ်ႈ။ ၼႆႉမၼ်းၵေႃႈပဵၼ်လၢႆးၶတ်းၵိလေႇသႃႇဢၼ်ၼိုင်ႈ ပေႃးသုၵ်ႈသီတူဝ်ၸႂ်ႁဝ်း တီႈမၼ်းယၢပ်ႇမိုတ်ႈၵူၺ်းမႃးႁိုင် ၼင်ႇၼႆ မၼ်းတေပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇၼႆ မၼ်းတေယူႇၸွမ်းပၵ်းၸွမ်းပိူင်လႆႈၼၼ်ႉၵေႃႈ ဢၼ်ၼႆႉၵေႃႈ မၼ်းပဵၼ်လၢႆး တႃႇတေပေႉတူဝ်ပေႉၸႂ် တႃႇတေၶတ်းတူဝ်ၶတ်းၸႂ် မႄးတူဝ်မႄးၸႂ်ၼၼ်ႉ။ ၼၼ်ႉၵေႃႈ ပိူဝ်ႈၼၼ်ၼႃႇ တီႈဢၼ်ႁဝ်းဝႃႈၼၼ်ႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ဝူၼ်ႉတူၺ်းလီလီ ဢဝ်တႃၼိူဝ်ႉတူၺ်းၵေႃႈယဝ်ႉ တႃၼႂ်းတူၺ်းၵေႃႈယဝ်ႉ တီႈဢၼ်ဝႃႈပဵၼ်ၶွင်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တႄႉယူႇႁႃႉ တူဝ်ႁဝ်းဢၼ်ဝႃႈၼၼ်ႉ ပေႃးမၼ်းဢမ်ႇၸႂ်ႈ ႁႂ်ႈပဵၼ်ႁၢင်ႈလႃႇ ပဵၼ်ဢၼတ်ႉတ။ တူဝ်ၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်ၼႆ ၵွပ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ သင်ဝႃႈ ၸႂ်တီႈမၼ်းပဵၼ်ယူႇ မၼ်းပဵၼ်ႁိုဝ်မီးႁိုဝ်ၼႆၵေႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ် ၼႆႉၸင်ႇလႆႈႁွင်ႉဝႃႈ မၼ်းပဵၼ်ၵၢၼ်ဝိပသ်သၼႃႇ ၵၢၼ်ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉၼၼ်ႉ ဢဝ်ၵိုၵ်းၵၼ်ၼႆလႄႈ ဢွၼ်ႁူဝ်တူၺ်းၵႂႃႇ။ သင်ဝႃႈ မၼ်းမႃးၼီႈၸၢင်ႈတီႈတူဝ်ႁဝ်းၼႆ မၼ်းပၼ်ႇယဵၼ်လဵၼ်ႈယူႇၼႂ်းတူဝ်ႁဝ်းၼႆၵေႃႈ မီးတႄႉယူႇႁႃႉ ဢၼ်ဝႃႈတူဝ်ႁဝ်းဢၼ်ဝႃႈၼၼ်ႉ မၼ်းၸဵပ်းတီႈလႂ်ၼၼ်ႉ မၼ်းၸဵပ်းတီႈၶႃ ဢၼ်ဝႃႈၼၼ်ႉ ၶႃမီးတႄႉယူႇႁႃႉ၊ မၼ်းၸဵပ်းတီႈဢႅဝ် ဢႅဝ်ၼႆႉမီးတႄႉယူႇႁႃႉ၊ မၼ်းၸဵပ်းတီႈတွင်ႉ တွင်ႉၼႆႉမီးတႄႉယူႇႁႃႉ၊ ၸဵပ်းတီႈႁူဝ် ႁူဝ်ၼႆႉမီးတႄႉယူႇႁႃႉ။ ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းတူၺ်း။ ပေႃးမၼ်းမီးတႄႉၼႆ မၼ်းဢမ်ႇလူဝ်ႇၸဵပ်း၊ ပေႃးႁဝ်းသင်ႇမၼ်းလႆႈၼႆ ၵွပ်ႈပိူဝ်ႈမၼ်းသင်ႇလႆႈ မၼ်းမီးလႆႈ မၼ်းပဵၼ်လႆႈၼႆလႄႈ မၼ်းၸင်ႇတေပဵၼ်ၵႂႃႇၵႃႈဝႃႈၵႃႈပဵၼ် ၶၢႆႉၵႂႃႇၵႃႈဝႃႈၵႃႈပဵၼ်၊ ပဵၼ်တီႈၼိုင်ႈ ဢဝ်ၸပ်းတီႈၼိုင်ႈ၊ ယူႇတီႈၼိုင်ႈ ဢဝ်ၶၢႆႉတီႈၼိုင်ႈ၊ ယူႇတီႈၵဝ်ႇတီႈလဵဝ် ၼၼ်ႉၼႃႇ မၼ်းပဵၼ်ၼႂ်းလွင်ႈတၢင်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ လွင်ႈၸႂ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းဝူၼ်ႉၸိူင်ႉႁိုဝ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဝ်းတေၵႂႃႇႁႄႉႁပ်ႉတပ်ႉမၼ်းမႃး ယႃႇပေဝူၼ်ႉၵေႃႈ ဢမ်ႇဝႃႈလႆႈ။ တေႁဵတ်းႁႂ်ႈမၼ်းၼိမ်ယူႇၵေႃႈ ဢမ်ႇပဵၼ်လႆႈ။ ပဵၼ်လႆႈၵေႃႈ မၼ်းတေပဵၼ်သမႃႇထိၵႂႃႇၵူၺ်း။ ဝိပသ်သၼႃႇၼႆႉ တေဢမ်ႇလႆႈယူႇႁႂ်ႈမၼ်းၼိမ်။ ဢၼ်မၼ်းတဵၼ်ႈယူႇ ဢၼ်မၼ်းလႅၼ်ႈယူႇၼၼ်ႉၼႃႇ ထုၵ်ႇတီႈႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ၊ တၢင်းၼႃႈၵေႃႈ ယင်းဢမ်ႇပႆႇထိုင်တိူဝ်ႉ။ ဢၼ်ႁႃယူႇ ႁၼ်ႁၼ်ယူႇ ဝူၼ်ႉၼႆၵေႃႈ မၼ်းပိူင်မိူၼ်ၵူၼ်း ပိူင်မိူၼ်ၵူၼ်းၼွၼ်းလပ်း ပိူင်မိူၼ်ၵူၼ်းတႃမွတ်ႇ။ ဝူၼ်ႉတၢင်းလင်ၵေႃႈ ပိူင်မိူၼ်ၼင်ႇၵူၼ်းတၢႆ၊ ဝူၼ်ႉတၢင်းၼႃႈၵေႃႈ ပိူင်မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်လႆႈပဵၼ်ၼႆၼႆႉ တီႈတႄႉၵေႃႈ မၼ်းၶႂ်ႈထၢမ်မႃးၼႆၵူၺ်းၼေႃႈ။ ၵွပ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းတေလႆႈပဵၼ်ၼႆ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းလူဝ်ႇသင်ႇမၼ်းလႆႈ၊ မၼ်းထုၵ်ႇတီႈပဵၼ်ၸိူင်ႉၼႆ။ ၵွပ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇဝႃႈမၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႇမူၼ်ႇ သိူဝ်းသိူဝ်း ယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လေႃးၵၼၼ်ႉ မၼ်းၸိူဝ်ႉဢၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ပေႇၶႃႇပေႃႇမႃးၵေႃႈ ယႃႇပေၶၢၼ်ႉ။ လေႃးၵုတ်ႉတရႃႇၼႆႉ မၼ်းသွၼ်ႁႂ်ႈၶတ်းလေႃးၵ၊ မၼ်းမိူၼ်ၼင်ႇၼမ်ႉဢႃႉ၊ မၼ်းလႆလွင်ႈၸွမ်းၼမ်ႉ၊ မၼ်းလႆၶိုၼ်ႈၼမ်ႉ လေႃးၵုတ်ႉတရႃႇၼၼ်ႉ။ လေႃးၵီႇသမ်ႉ လႆလွင်ႈၸွမ်းၼမ်ႉ ပိူၼ်ႈၵူဝ်တုၵ်ႉၶ ၸိူၵ်ႈသုၶၼၼ်ႉ လေႃးၵီႇၼၼ်ႉ။ လေႃးၵုတ်ႉတရႃႇၼႆႉသမ်ႉ မၼ်းယူႇၼိူဝ်တုၵ်ႉၶ ယူႇၼိူဝ်သုၶ၊ မၼ်းသၢတ်ႇၶတ်းလူၵ်ႈလေႃးၵ၊ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း၊ မိူၼ်ၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်ၵေႃႈ ဢမ်ႇတိတ်းၵၼ်။ ၸွင်ႇဝႃႈထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ၊ တြႃးမီးၼႆ ႁႂ်ႈမၼ်းပေႃးႁၼ်၊ တြႃးတီႈဢၼ်မၼ်းၸႂ်ႈၼႆ ႁႂ်ႈႁဝ်းပေႃးႁူႉ။ ထမ်းၵေႃႈဝႃႈ တြႃးၵေႃႈဝႃႈ ထမ်ႇမၵေႃႈဝႃႈ ပဵၼ်ဢၼ်လဵဝ်ၵၼ်ၼႃႇ။ ၼႆႉပိူၼ်ႈႁွင်ႉဝႃႈ တြႃးၼႆႉ။ ပေႃးၵႂၢမ်းတႆးႁဝ်းတႄႉတႄႉ ပိူၼ်ႈႁွင်ႉ ထမ်ႇမ။ ၼၼ်ႉၵေႃႈ ထမ်းၼႆၵေႃႈလႆႈ။ ထမ်းတြႃး ဢၼ်ဝႃႈၼၼ်ႉ ပဵၼ်သင်ၼႆ၊ ထမ်းတြႃးၼၼ်ႉ ပဵၼ်ဢၼတ်ႉတ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ၊ ႁွင်ႉဝႃႈ ႁႃဢၼတ်ႉတ။ ႁႃၼႆႉ တင်ႈတႄႇၸိၵ်းဢဝ်တေႃႇပၢႆတိၼ်ၼႆႉ ႁႂ်ႈမၼ်းႁၼ်ဢၼတ်ႉတ။ ပေႃးႁႃယဝ်ႉၵေႃႈ ဢၼတ်ႉတၼႆႉ ပွင်ႇဝႃႈ ဢၼ်လႂ်တီႈမၼ်းပဵၼ်ၶွင်ႁဝ်း၊ ဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇလႆႈ၊ ဢၼ်ဝႃႈပဵၼ်ၶွင်ႁဝ်းမီးတႄႉဝႃႈ ႁႃႁႂ်ႈမၼ်းႁၼ်တူၺ်း။ မၼ်းပဵၼ်ဢတ်ႉတႁႃႉ ပဵၼ်ဢၼတ်ႉတႁႃႉ ၼႆႉႁႃတူၺ်း။ ပေႃးမၼ်းႁၼ်တႄႉ မၼ်းၸင်ႇလႆႈပဵၼ်ဢၼတ်ႉတ။ ပေႃးႁႃဢၼတ်ႉတၵေႃႈ ႁၼ်ဢၼတ်ႉတ၊ ပေႃးႁၼ်ဢၼတ်ႉတၵေႃႈ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈဢတ်ႉတ။ ဢေႃႈ ဢၼ်တိူင်းပိုၵ်းတိူင်းမူဝ်းတင်းသဵင်ႈၼႆႉ ဢၼ်မၼ်းယွၵ်ႇမၼ်းလႅၼ်ႁဝ်းၼႆႉ မၼ်းပဵၼ်ဢတ်ႉတ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတဝႃႈ မီးပိူၼ်ႈ မီးၶဝ် မီးႁဝ်း မီးၵဝ် မီးမၼ်း။ ဢၼ်ၼႆႉဢတ်ႉတ။ ပေႃးႁၼ်ယဝ်ႉၼႆၵေႃႈ တတ်းပႅတ်ႈ၊ မီးပိူၼ်ႈ မီးႁဝ်း မီးၶဝ် မီးၵဝ် မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼ်မေႃၽႃႈဝၢင်းတတ်းပႅတ်ႈၼၼ်ႉ ပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ၊ တႃႇတေၵွၵ်းပႅတ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ မၼ်းပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈၼႃႈတီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။